မႂ်ႇသုင်ၶႃႈ ပီႈၼွင်ႉႁဝ်းၶဝ် ၵူႈတီႈၵူႈလႅၼ် ယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇၵၼ် ၵူႈၸဝ်ႈၵူႈပႃးယူႇၶႃႈၼေႃႈ။ မိူဝ်ႈၼႆႉၵေႃႈ ဢမ်ႇလႆႈမီးလွင်ႈသင် ၵေႃႈမႃးတွင်ႈတၵ်ႉမႂ်ႇသုင် ပီႈၼွင်ႉႁဝ်းၶဝ် တင်းၵမ်ႇၽႃႇၶႃႈၼေႃႈ။ ၵူၼ်းဢၼ်မႃးထွမ်ႇ လွင်ႈဢၼ်ၶႃႈလႆႈဢဝ်ထမ်ႇမတြႃးသေ တၢင်ႇလူင်းဝႆႉၼႆႉၵေႃႈ မီးတင်းၼမ်တင်းလၢႆယူႇ။ ၵူၺ်းၵႃႈ ၶႃႈၵေႃႈဢမ်ႇလႆႈမႃးတွင်ႈတၵ်ႉသေပွၵ်ႈၶႃႈၼေႃႈ။ မိူဝ်ႈၼႆႉၵေႃႈ ၸႂ်ႉၶၢဝ်းယၢမ်းဢိတ်းဢွၼ်ႇသေ မႃးတွင်ႈတၵ်ႉပီႈၼွင်ႉၶဝ်။ ၶႃႈၵေႃႈယူႇဝႆႉတီႈမိူင်းထႆးၶႃႈၼေႃႈ။ ၸႃႇတိတႄႉၵေႃႈ ပဵၼ်မိူင်းတႆးပွတ်းႁွင်ႇၶႃႈ။ မႃးမိူင်းထႆးၵေႃႈ ၸမ်ၸမ် 30 ပီယဝ်ႉၶႃႈၼေႃႈ။ မႃးၸဵမ်မိူဝ်ႈပဵၼ်မၢဝ်ႇဢွၼ်ႇၶႃႈလူး။ လဵဝ်ၼႆႉၵေႃႈ ပဵၼ်ၵူၼ်းၵႄႇယဝ်ႉၶႃႈၼေႃႈ။ ပေႃးၵႄႇမႃးယဝ်ႉၼႆၵေႃႈ မီးလွင်ႈသူၼ်ၸႂ်ပႃးၸႂ် ၼႂ်းထမ်ႇမတြႃးၼၼ်ႉၶႃႈၼႃႇ။ ၵွပ်ႈၸိူင်ႉၼၼ်လႄႈ ၶႃႈၵေႃႈလႆႈဢဝ်ထမ်ႇမတြႃး ဢၼ်ၶႃႈလႆႈႁဵၼ်းႁူႉ ၸိူဝ်းၼၼ်ႉသေ ၶိုၼ်းဢွၵ်ႇမႃးပိုၼ်ၽႄႈၼႄပီႈၼွင်ႉၶဝ် ႁႂ်ႈလႆႈထွမ်ႇလႆႈငိၼ်းၵၼ်။ ၸိူဝ်းလႆႈထွမ်ႇလႆႈငိၼ်းၵႂႃႇသေ မၢင်ၸိူဝ်းၵေႃႈတေပွင်ႇၸႂ် မၢင်ၸိူဝ်းၵေႃႈဢမ်ႇပွင်ႇၸႂ်ၼႆၵေႃႈ တေမီးယူႇၶႃႈ။ ၵွပ်ႈပိူဝ်ႈသင်လႃႇၼႆ ထမ်ႇမဢၼ်ၶႃႈလႆႈဢဝ်မႃးပိုၼ်ၽႄႈၼၼ်ႉၵေႃႈ ၶႃႈဢဝ်မႃးတီႈၼႂ်းပပ်ႉပိတၵၢတ်ႈၽၢႆႇထႆးၶဝ်ၶႃႈၼေႃႈ။ ပဵၼ်ၽႃႇသႃႇၽၢႆႇထႆး ၶႃႈၵေႃႈ ၶိုၼ်းဢဝ်မႃးပိၼ်ႇပဵၼ်ၽႃႇသႃႇၽၢႆႇတႆးသေ ၶိုၼ်းဢဝ်မႃးမွၵ်ႇလၢတ်ႈၼႄပီႈၼွင်ႉၶဝ် ၸိူင်ႉၼင်ႇလႆႈထွမ်ႇလႆႈငိၼ်းၵၼ်ၵႂႃႇယဝ်ႉ ၸိူင်ႉၼၼ်ၶႃႈၼေႃႈ။ ၵွပ်ႈပိူဝ်ႈမၼ်းပဵၼ်ၶေႃႈသင်ႇသွၼ်ၶွင်ၽြႃးပဵၼ်ၸဝ်ႈ ဢၼ်မီးယူႇၼႂ်းပပ်ႉပိတၵၢတ်ႈသၢမ်ၵွင် ၸိူင်ႉၼၼ်လႄႈ ပီႈၼွင်ႉၶဝ်မၢင်ၸိူဝ်းတေထွမ်ႇယဝ်ႉသေ ဢမ်ႇပွင်ႇၸႂ်ၵေႃႈ မီးတင်းၼမ်တင်းလၢႆယူႇ။ ၵွပ်ႈၼၼ်လႄႈ သင်ဝႃႈထွမ်ႇၵႂႃႇယဝ်ႉ ဢမ်ႇပွင်ႇၸႂ်ၼႆၵေႃႈ မၼ်းပဵၼ်လွင်ႈထမ်ႇမတႃႇၶႃႈၼေႃႈ။ တႃႇတေပွင်ႇၸႂ်လႆႈၼႆႉ တေလႆႈႁဵၼ်းႁူႉ တေလႆႈယၢမ်ႈထွမ်ႇယၢမ်ႈငိၼ်းမႃး တေလႆႈႁဵၼ်းႁူႉမႃး တင်းၼမ်တင်းလၢႆယဝ်ႉ ၸင်ႇတေထွမ်ႇပွင်ႇၸႂ်လႆႈၶႃႈၼေႃႈ။ ၵူၺ်းၵႃႈ ပေႃးဝႃႈႁဝ်းမီးပႃႇရမီႇ ဢၼ်ယၢမ်ႈလႆႈႁဵတ်းသၢင်ႈဝႆႉ ၸၢတ်ႈၵွၼ်ႇဝၼ်းလင် ၼႆႉၵေႃႈ တေပွင်ႇၸႂ်ငၢႆႈယူႇၶႃႈ။ ထွမ်ႇဢဝ်ၵမ်းၼိုင်ႈသွင်ၵမ်းၼႆႉၵေႃႈ တေပွင်ႇၸႂ်ယဝ်ႉၶႃႈ။ ၵွပ်ႈၼၼ်လႄႈ ၼင်ႇႁိုဝ်ႁဝ်းၶႃႈ ပေႃးတေပွင်ႇၸႂ် ၼႂ်းၶေႃႈထမ်းၶွင်ၽြႃးပဵၼ်ၸဝ်ႈၼၼ်ႉၼႃႇ ႁဝ်းၶႃႈမႃးႁဵၼ်းႁူႉၵႂႃႇၸွမ်းၵၼ်ၶႃႈၼေႃႈ။ ဢၼ်ၶႃႈလႆႈဢဝ်မႃးပိုၼ်ၽႄႈၼႆႉၵေႃႈ တွၼ်ႈတႃႇပီႈၼွင်ႉၶဝ် ၸိူဝ်းဢၼ်ဢမ်ႇပႆႇယၢမ်ႈႁဵၼ်းႁူႉသေ သူၼ်ၸႂ်ပႃးၸႂ် ၶႂ်ႈထွမ်ႇၶႂ်ႈငိၼ်းၶႂ်ႈႁဵၼ်းႁူႉသေလႄႈ ၶႃႈၵေႃႈလႆႈဢဝ်မႃးတၢင်ႇဝႆႉလူင်းဝႆႉ ၼႂ်းၶျွင်ႈၼႆႉ တင်းၼမ်တင်းလၢႆယူႇၶႃႈ။ သင်ဝႃႈပီႈၼွင်ႉၶဝ် ၵေႃႉလႂ်ထွမ်ႇသေဢမ်ႇပွင်ႇၸႂ်ၼႆၵေႃႈ ၶိုၼ်းတွင်ႈထၢမ်မႃးလႆႈၶႃႈ။ ဢမ်ႇပွင်ႇၸႂ်ၼႂ်းၶေႃႈလႂ်ၼႆၵေႃႈ တၵ်ႉထၢမ်ဝႆႉလႆႈၶႃႈ။ ၶႃႈတေႁႃၶေႃႈမုၼ်းမၼ်း တီႈၼႂ်းပပ်ႉပိတၵၢတ်ႈသၢမ်ၵွင်ၼၼ်ႉသေ ၶိုၼ်းမႃးတွပ်ႇပၼ်ပီႈၼွင်ႉၶဝ် တင်းသဵင်ႈတင်းမူတ်းယူႇၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶႃႈဢဝ်ထမ်ႇမၶွင်ၽြႃးပဵၼ်ၸဝ်ႈ ၼႂ်းပပ်ႉပိတၵၢတ်ႈသၢမ်ၵွင်ၼၼ်ႉ မႃးပိုၼ်ၽႄႈ ႁႂ်ႈပီႈၼွင်ႉၶဝ်လႆႈထွမ်ႇလႆႈငိၼ်းၵၼ် ၸိူင်ႉၼၼ်လႄႈ သင်ဝႃႈၽူႈလႂ်ထွမ်ႇၵႂႃႇသေ ဢမ်ႇပွင်ႇၸႂ်ၼႆ ၶႃႈၵေႃႈယွၼ်းသပ်းလႅင်းၼႄတီႈၼႆႈၶႃႈၼေႃႈ။ ဢမ်ႇပွင်ႇၸႂ်ၶေႃႈလႂ် ဢမ်ႇပွင်ႇၸႂ်ႁူဝ်လႂ်ၼႆၵေႃႈ ၶွမ်ႇမႅၼ်ႉတွင်ႈထၢမ်ဝႆႉလႆႈၶႃႈ။ ၶႃႈတေလႆႈၵႂႃႇႁႃၶေႃႈမုၼ်းမၼ်း တီႈၼႂ်းပပ်ႉပိတၵၢတ်ႈၼၼ်ႉသေ ၶိုၼ်းမႃးတွပ်ႇပၼ်ပီႈၼွင်ႉၶဝ်ၶႃႈ။ ၶႃႈဢမ်ႇလႆႈဢဝ်ၶေႃႈတၢင်းဝူၼ်ႉသုၼ်ႇတူဝ်သေ တွပ်ႇၶႃႈၼေႃႈ။ လႄႈ ဢၼ်ၶႃႈလႆႈလၢတ်ႈၵႂႃႇၸိူဝ်းၼၼ်ႉၵေႃႈ ၶႃႈၵေႃႈဢမ်ႇလႆႈဢဝ်တၢင်းဝူၼ်ႉသုၼ်ႇတူဝ်သေ လၢတ်ႈၵႂႃႇၶႃႈၼေႃႈ။ ၶႃႈၵေႃႈႁႃၶေႃႈမုၼ်းမၼ်းသေ ၵဵပ်းႁွမ်တွမ်ၸု ၸိူင်ႉၼၼ်သေၵေႃႈ ဢဝ်မႃးတေႃႇတႆႇၶႆႈၼႄပီႈၼွင်ႉၶဝ် မၼ်းၵေႃႈပဵၼ်ထမ်းတြႃး ဢၼ်ပဵၼ်ပုတ်ႉထဝၸၼၶႃႈၼေႃႈ။ ဢွၼ်တၢင်းၼႆႉၵေႃႈ ၶႃႈလႆႈႁဵၼ်းႁူႉထမ်ႇမ တီႈၸဝ်ႈ ၸဝ်ႈသင်ႇၶႃႇတႆးႁဝ်းၶႃႈ တူဝ်ၼိုင်ႈၶႃႈၼေႃႈ။ ၸိုဝ်ႈတႄႉၵေႃႈ ၶႃႈဢမ်ႇႁူႉၶႃႈၼေႃႈ။ ပဵၼ်ၸဝ်ႈရႁၢၼ်း တၢင်းလႂ်ၶႃႈၼႃႇ မိူင်းငေႃႉၼႆႉၶႃႈယူဝ်ႉၼေႃႈ။ ၸဝ်ႈသြႃႇမိူင်းငေႃႉၼႆႉ ၶႃႈလႆႈထွမ်ႇတီႈၸဝ်ႈသြႃႇမိူင်းငေႃႉၼၼ်ႉ မၼ်းၸဝ်ႈ တတ်းၼႄလွင်ႈၶၼ်ႇထႃႇႁႃႈပိူင်ႁႃႈပႃးၼေႃႈ လွင်ႈပတိၸ်ႉၸသမုပ်ႉပၢတ်ႈၶႃႈၼေႃႈ။ ၶႃႈၵေႃႈထွမ်ႇတီႈၼၼ်ႈသေ မီးလွင်ႈသူၼ်ၸႂ်ပႃးၸႂ်ၶႃႈၼေႃႈ။ ၵူၺ်းၵႃႈ ၸဝ်ႈသြႃႇပႃးၼၼ်ႉၵေႃႈ သမ်ႉဢမ်ႇလၢတ်ႈၼႄ တင်းသဵင်ႈၶႃႈၼေႃႈ။ လၢတ်ႈၵႂႃႇ ၵမ်ႈၽွင်ႈ ၵမ်ႈၽွင်ႈႁေ ၶႃႈၵေႃႈ ဝၵ်ႉတၢင်းဢွၵ်ႇၵႃႈၼၼ်ႉသေ ၶိုၼ်းမႃး သိုပ်ႇၶူၼ်ႉႁႃထႅင်ႈ။ ပေႃးဝႃႈမႃးသိုပ်ႇၶူၼ်ႉႁႃထႅင်ႈၼႆၵေႃႈ ဝႃႈတေၶူၼ်ႉႁႃၼႂ်းၽၢႆႇတႆးႁဝ်းၶႃႈ ႁႃယၢပ်ႇၶႃႈၼေႃႈ။ ပိတၵၢတ်ႈၽၢႆႇတႆးၼႆႉ မၼ်းႁႃယၢပ်ႇၶႃႈၼေႃႈ။ ၶႃႈလႆႈမႃးၶူၼ်ႉႁႃတီႈၼႂ်းပိတၵၢတ်ႈၽၢႆႇထႆးၶဝ်ၼေႃႈ။ ပိူၼ်ႈၵေႃႈမီးဢွၼ်ႇလၢႆးဝႆႉၶႃႈၼေႃႈ။ ပိတၵၢတ်ႈဢွၼ်ႇလၢႆးၼႆႉ ၵေႃႈမီးဝႆႉၶႃႈၼေႃႈ။ ၶႃႈၵေႃႈလႆႈၶေႃႈမုၼ်းမၼ်း ၽိူမ်ႉၶေႃႈမုၼ်းမၼ်းမႃးထႅင်ႈ တင်းၼမ်တင်းလၢႆသေ ၶိုၼ်းမႃးသိုပ်ႇႁဵၼ်းႁူႉၵႂႃႇ။ ၸိူင်ႉၼင်ႇၸဝ်ႈသင်ႇၶႃႇရႁၢၼ်း တင်းၼမ်တင်းလၢႆၶႃႈၼေႃႈ။ တင်းမူတ်းတႄႉၵေႃႈ ဢမ်ႇဝၢင်းၶႃႈၼေႃႈ။ တင်းၼမ်တင်းလၢႆ ၶႃႈၵေႃႈလႆႈထွမ်ႇမႃး ၶတ်းၸႂ်ထွမ်ႇမႃး တင်းၼမ်တင်းလၢႆ ၵူၺ်းၵႃႈ ဢမ်ႇလႆႈၶေႃႈမုၼ်းသင်ၶႃႈ ဢမ်ႇလႆႈၽွၼ်းလီသင်ၶႃႈၼေႃႈ။ လိူဝ်သေၸဝ်ႈသြႃႇမိူင်းငေႃႉၼႆႉ ပႃးလဵဝ်ၶႃႈၼေႃႈ။ ဢၼ်ၶႃႈဝၵ်ႉတၢင်းဢဝ် ဢိတ်းဢွၼ်ႇဢွတ်းၼိုင်ႈ တီႈၼၼ်ႈသေၵေႃႈ မႃးသိုပ်ႇၶူၼ်ႉႁႃ ၽၢႆႇထႆးၼႆႉၶႃႈၼေႃႈ။ ၵေႃႈလႆႈတၢင်းႁူႉ ၶေႃႈထမ်းတင်းၼမ်တင်းလၢႆသေယဝ်ႉ ပေႃးၶႃႈလႆႈဝၵ်ႉတၢင်း တီႈၼၼ်ႈမႃးသေ မႃးၶူၼ်ႉႁႃၽၢႆႇထႆး လႄႈ ပိတၵၢတ်ႈၽၢႆႇထႆးယဝ်ႉၵေႃႈ ၶႃႈလႆႈႁဵၼ်းႁူႉမႃး မိူၼ်ၸိူင်ႉၼင်ႇ ဢရိယသၸ်ႉၸႃႇ သီႇပိူင်သီႇပႃး ပတိၸ်ႉၸသမုပ်ႉပၢတ်ႈ မၵ်ႉၵင်ႇပႅတ်ႇပႃး ၼေႃႈ။ ဢၼ်ၼႆႉၵေႃႈ မၼ်းပဵၼ် ဢရိယသၸ်ႉၸႃႇ သီႇပိူင်ၶႃႈၼေႃႈ။ တီႈၼႂ်းဢရိယသၸ်ႉၸႃႇ သီႇပိူင်ၼႆႉၵေႃႈ မီးတုၵ်ႉၶသၸ်ႉၸႃႇ သမုတယသၸ်ႉၸႃႇ ၼႆႉၵေႃႈပဵၼ် ပတိၸ်ႉၸသမုပ်ႉပၢတ်ႈၶႃႈၼေႃႈ။ လႄႈၵေႃႈ ၼိရေႃးထသၸ်ႉၸႃႇ ၼႆႉၵေႃႈပဵၼ် ပတိၸ်ႉၸသမုပ်ႉပၢတ်ႈ တွၼ်ႈၼိုင်ႈၶႃႈ။ ယဝ်ႉၵေႃႈ မၵ်ႉၵသၸ်ႉၸႃႇ ၼေႃႈ ၼႆႉၵေႃႈပဵၼ် မၵ်ႉၵင်ႇပႅတ်ႇပႃးၼႆႉ ၶႃႈလႆႈမႃး ႁဵၼ်းႁူႉထႅင်ႈၸိူင်ႉၼႆၶႃႈၼေႃႈ။ ပေႃးဝႃႈလႆႈႁဵၼ်းႁူႉၸိူင်ႉၼႆယဝ်ႉၼႆၵေႃႈ တေႁူႉထိုင်ၶေႃႈထမ်းၸႅတ်ႈ ၶေႃႈထမ်းဢၼ်ၸႅတ်ႈဢၼ်ၸၢင်ႇမၼ်းသေ တေလႆႈႁူႉဝႃႈ ၸဝ်ႈလႂ်ပႃးလႂ် မႃးႁေႃးတြႃး ၸွင်ႇထုၵ်ႇမႅၼ်ႈ မႅၼ်ႈဢမ်ႇမႅၼ်ႈ ၼႆၼၼ်ႉ ႁဝ်းၶႃႈတေႁူႉလႆႈၵမ်းလဵဝ်ၶႃႈၼေႃႈ။ ပေႃးဝႃႈႁဝ်းၶႃႈလႆႈႁူႉထိုင် ႁူႉၸႅင်ႈၼႂ်းဢရိယသၸ်ႉၸႃႇ သီႇပိူင်သီႇပႃးၼႆႉၼႆၵေႃႈ ပွင်ႇဝႃႈႁဝ်းႁုပ်ႈလႆႈတြႃး ႁဝ်းႁုပ်ႈလႆႈတြႃးယဝ်ႉၼႆၵေႃႈ ဝႃႈလႆႈၶႃႈၼေႃႈ။ ၵူၺ်းၵႃႈ ႁုပ်ႈလႆႈတင်းမူတ်းၼႆၵေႃႈ မၼ်းပႆႇၸႂ်ႈၶႃႈၼေႃႈ။ ႁုပ်ႈလႆႈမႃးယဝ်ႉ ဢိတ်းဢွၼ်ႇဢွတ်းၼိုင်ႈၶႃႈၼေႃႈ။ ပေႃးဝႃႈႁဝ်းၶိုၼ်းမႃးသိုပ်ႇၶူၼ်ႉႁႃ သိုပ်ႇႁဵၼ်းႁူႉၵႂႃႇၼႆၵေႃႈ မၼ်းၵေႃႈတေလႆႈတိူဝ်းၵႂႃႇ ၵမ်းဢိတ်းၵမ်းဢိတ်းသေ ဝၼ်းၼိုင်ႈမႃး ႁဝ်းၵေႃႈတေပွင်ႇၸႂ်လႆႈတင်းသဵင်ႈၼၼ်ႉၶႃႈၼႃႇၼေႃႈ။ ၵွပ်ႈၼၼ်လႄႈ ၼင်ႇႁိုဝ်ႁဝ်းၶႃႈ ပေႃးတေလႆႈႁဵၼ်းႁူႉၵႂႃႇၸွမ်းၵၼ် တေလႆႈပွင်ႇၸႂ်ၵႂႃႇၸွမ်းၵၼ် ပီႈၼွင်ႉၶဝ်ၵေႃႈ ႁႃၶေႃႈမုၼ်းမၼ်းထႅင်ႈ တၢင်ႇတီႈတၢင်ႇတၢင်းသေ သိုပ်ႇႁဵၼ်းႁူႉၵႂႃႇ သွၵ်ႈႁႃၵႂႃႇ ယႃႇပေၵိုတ်း ယႃႇပေလိုဝ်ႈၶႃႈၼေႃႈ။ ဢၼ်ၼႆႉ ပေႃးဝႃႈႁဝ်းလႆႈႁဵၼ်းႁူႉ လွင်ႈဢရိယသၸ်ႉၸႃႇ သီႇပိူင်သီႇပႃး ဢၼ်ပဵၼ် တုၵ်ႉၶသၸ်ႉၸႃႇ သမုတယသၸ်ႉၸႃႇ ၼိရေႃးထသၸ်ႉၸႃႇ လႄႈ မၵ်ႉၵသၸ်ႉၸႃႇၼႆႉၼႆႉ မၼ်းတေႁဵတ်းႁႂ်ႈ ပေႃးဝႃႈၵၢၼ်ၵိူတ်ႇၶွင်ႁဝ်းၼႆႉ မၼ်းတေလူတ်းယွမ်းလူင်းၶႃႈၼေႃႈ။ ပေႃးဝႃႈၵၢၼ်ၵိူတ်ႇတၢႆ ၵိူတ်ႇတၢႆၶွင်ႁဝ်းၼႆႉ မၼ်းလူတ်းယွမ်းလူင်းၵႂႃႇယဝ်ႉၼႆ တၢင်းတုၵ်ႉၵေႃႈ တၢင်းတုၵ်ႉဢၼ်ႁဝ်းတေလႆႈထူပ်းလႆႈၺႃးထႅင်ႈ ၽၢႆႇၼႃႈၼၼ်ႉၵေႃႈ တေဢေႇလူင်းၼၼ်ႉၶႃႈၼႃႇၼေႃႈ။ ပေႃးႁဝ်းမႃးတူၺ်းၼႂ်းလေႃးၵၵမ်ႇၽႃႇလူင်ၼႆႉ မီးလွင်ႈၶီႈၼဵၵ်းတဵၵ်းတဵင်ၵၼ် မီးလွင်ႈၶႃႈႁႅမ်ၵၼ်တၢႆ ၼိပ်ႉသၢၵ်ႈၵၼ်ၸိူဝ်းၼႆႉ မၼ်းလီမိူဝ်ႇလီၸၢၼ်ႇၼႃႇၶႃႈၼေႃႈ။ လွင်ႈၵူၼ်းပႅၼ်ၵၼ် လွင်ႈႁႃၵိၼ်လဵင်ႉတွင်ႉၵေႃႈ ဢမ်ႇလွတ်ႈလႅဝ်း၊ လွင်ႈယူႇလွင်ႈၵိၼ်ၵေႃႈ ဢမ်ႇလွတ်ႈလႅဝ်း၊ လွင်ႈၵႂႃႇလွင်ႈပႆၵေႃႈ ဢမ်ႇလွတ်ႈလႅဝ်း၊ လွင်ႈႁဵၼ်းႁူႉၵေႃႈ ဢမ်ႇလွတ်ႈလႅဝ်း ၸႃႉၵႂႃႇၸိူဝ်းၼႆႉ မၼ်းပဵၼ်ၽေးၶဵၼ်ဢၼ်ယႂ်ႇလူင် တၢင်းၼႃႈႁဝ်းႁႃးတင်းလၢႆ တႄႉတႄႉၶႃႈ။ ပေႃးဝႃႈႁဝ်းၶႃႈတေၵုမ်ႇမုင်ႈမူဝ်းမဝ်းၸွမ်း လွင်ႈဢႃႇယုင်ႇၵႃႇမၵုင်ႇ လွင်ႈမူၼ်ႈလွင်ႈသိူဝ်း ၸိူဝ်းၼႆႉယူႇတႄႉ မၼ်းယၢပ်ႇၼႃႇယဝ်ႉၶႃႈ။ ႁဝ်းၶႃႈတေလႆႈတၢႆၵိူတ်ႇတၢႆၵိူတ်ႇႁဵတ်းၼႆ ဢမ်ႇသုတ်းဢမ်ႇသဵင်ႈ။ ၵႂႃႇမႃးၵေႃႈ တၢႆပဵၼ်ၶုၼ်ၽီၶုၼ်သၢင်၊ တၢႆပဵၼ်ၶုၼ်ၽီၶုၼ်သၢင်ယဝ်ႉၵေႃႈ သမ်ႉလႆႈမႃးပဵၼ်ၵူၼ်း၊ ပဵၼ်ၵူၼ်းယဝ်ႉၵေႃႈ လႆႈပဵၼ်ပိၵ်ႉတူႇပိၵ်ႉတႃႇ ပဵၼ်သတ်းတိရိသၢၼ်ႇ ယဝ်ႉၵေႃႈ ပဵၼ်သတ်းငရၢႆး တူၵ်းငရၢႆး ႁဵတ်းၼႆ။ မၼ်းပဵၼ်လွင်ႈယၢပ်ႇယဵၼ်းၶၢၼ်ၸႂ် ဢၼ်ႁဝ်းၶႃႈတေလႆႈၶၢမ်ႇယူႇ ၵူႈၸၢတ်ႈၵူႈပၢၼ်ၶႃႈၼေႃႈ။ လွင်ႈဢၼ်ဢမ်ႇမၼ်ႈဢမ်ႇၵိုမ်း ၶွင်ၵူၼ်းႁဝ်းၼႆႉ တၢႆယဝ်ႉၵေႃႈၵိူတ်ႇ ၵိူတ်ႇယဝ်ႉၵေႃႈတၢႆ ႁဵတ်းၼႆၼႆႉ ပေႃးဝႃႈႁဝ်းဢမ်ႇလႆႈႁူႉၸႅင်ႈ ဢရိယသၸ်ႉၸႃႇသီႇပႃးၼႆ ႁဝ်းၶႃႈ တိုၼ်းတေဢမ်ႇမီးတီႈသုတ်းတီႈသဵင်ႈလႆႈၼၼ်ႉၶႃႈ။ ၽြႃးပဵၼ်ၸဝ်ႈလၢတ်ႈဝႃႈ ၵွပ်ႈႁဝ်းလႄႈသူတင်းလၢႆ ဢမ်ႇႁူႉထိုင် ဢရိယသၸ်ႉၸႃႇသီႇပႃးလႄႈ ၸင်ႇလႆႈ တွင်ႈတဵဝ်းၵႂႃႇမႃး တီႈၼႂ်းလေႃးၵသမ်ႇသႃႇရႃႇလူင်ၼႆႉ ဢမ်ႇႁူႉတီႈသုတ်းသဵင်ႈ ဢမ်ႇႁူႉတၢင်းဢွၵ်ႇပူၼ်ႉမၼ်းလႆႈ။ ၵွပ်ႈပိူဝ်ႈၼၼ် ၼႂ်းယၢမ်းၼႆႉ ၽြႃးပဵၼ်ၸဝ်ႈၵေႃႈ ၵိူတ်ႇမႃးတီႈၼႂ်းလေႃးၵယဝ်ႉ။ ထမ်ႇမတြႃး ဢၼ်ပဵၼ်ၶိူင်ႈဢွၼ်ၵႂႃႇၸူး တီႈၵတ်းယဵၼ်ၼိပ်ႉပၢၼ်ႇၵေႃႈ ၽြႃးပဵၼ်ၸဝ်ႈႁဝ်းလႆႈဝၢင်းဝႆႉပၼ်ယဝ်ႉ။ ၵွပ်ႈၸိူင်ႉၼၼ် ယၢမ်းၼႆႉ ႁဝ်းၵၢမ်ႇလီယဝ်ႉ တီႈလႆႈၵိူတ်ႇမႃးၺႃးၼႂ်းသႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈ။ တေႃႈယၢမ်းၼႆႉၵႂႃႇ သင်ဝႃႈ ပီႈၼွင်ႉၶဝ် လႆႈထွမ်ႇလႆႈငိၼ်း ဢၼ်ၶႃႈလႆႈလၢတ်ႈၼႄၼႆႉၵေႃႈ ၶႅၼ်းတေႃႈ သိုပ်ႇလဵပ်ႈႁဵၼ်း ၶေႃႈထမ်ႇမတြႃး ဢၼ်ပဵၼ် ဢရိယသၸ်ႉၸႃႇ သီႇပိူင်သီႇပႃးၼႆႉသေ ႁႂ်ႈႁူႉၸႅင်ႈၵႂႃႇ ႁင်းၽႂ်ႁင်းမၼ်းသေၵမ်းတီႈၶႃႈ။ မႂ်ႇသုင်တင်းသဵင်ႈၶႃႈ။